ဢိူဝ်ႈ ၶဝ်ႈၵေႃႈၶဝ်ႈလႄႈ ပေႃးၼႆၵေႃႈ ပီႈႁဝ်းၶဝ်ႁူႉ သွင်သၢမ်ဝၼ်းမႃးၼႆႉ လုၵ်ႈၸၢႆးပီႈႁဝ်းၼႆႉ လႆႈၶႅၼ်ႇပေၸႂ်ႁႃငိုၼ်းၼႆႉတႄႉ။ သေ မၼ်းၸၢႆးၵေႃႈ ၸင်ႇလႆႈဢွၼ်ဢဝ်မႄႈၶဝ် ၶဝ်ႈမႃးတီႈၼႂ်းႁိူၼ်းၼႆႉ။ ဢူဝ်းႁူဝ်း ႁိူၼ်းၼႆႉ ၶႅမ်ႉတႄႉလူင်ၼႆႉ လုၵ်ႈၸၢႆး။ လၢတ်ႈမႄႈမႃးမိူဝ်ႈလဵဝ်ၼႆႉလူး၊ လုၵ်ႈဢဝ်ငိုၼ်းတီႈလႂ်မႃးသိုဝ်ႉႁိူၼ်းၵႃႈၶၼ်ယႂ်ႇလူင်ၸိူင်ႉၼႆလႃႇၼႆႉ။ ၶႂ်ႈယၢမ်ႈၵႄႈဢွၼ်ႇၵူၺ်း လုၵ်ႈႁႃငိုၼ်းတီႈလႂ်လႄႈ မႃးသိုဝ်ႉႁိူၼ်းၵႃႈၶၼ်ယႂ်ႇလႄႈ ၵႃးလူင်ၸိူင်ႉၼႆ။ လၢတ်ႈမႃးမႄႈမိူဝ်ႈလဵဝ်ၼႆႉလႄႈ။ မႄႈပႃႈၶဝ်ၵေႃႈ ၸင်ႇထၢမ်မၼ်းၸၢႆးဝႃႈ လၢတ်ႈၼႄမႄႈသူလႄႈ။ ပေႃးႁဵတ်းၵၢၼ်ဢၼ်ၽိတ်းပၵ်းပိူင်ၼႆတႄႉ ႁဝ်းဢမ်ႇႁၼ်ထိုင်ၸွမ်းၵူၺ်းၼႃႇ၊ ႁဵတ်းၵၢၼ်ဢၼ်ၶၢႆယႃႈ ဢၼ်ပိူၼ်ႈဝႃႈၼၼ်ႉၼႃႇ။ မႄႈႁဝ်းမႃးၼင်ႈသေၵွၼ်ႇလႄႈ ၶႃႈတေသပ်းလႅင်းၼႄလွႆးလွႆးၵူၺ်း။ ၵေႃႈဢမ်ႇႁဵတ်းၵၢၼ်ၽိတ်းပၵ်းပိူင် မႆႈမီးဢီႈသင်ၶႃႈလူး မႄႈႁဝ်းၶႂ်ႈႁူႉ။ ငိုၼ်းၸိူဝ်းၼႆႉ ၶႃႈၵႂႃႇႁဵတ်းၵၢၼ်ၵႃႉႁိၼ်သႅင်ၶဵဝ် တၢင်းၽႃၵၢၼ်ႉမူတ်းမႃးလႄႈ လႆႈၵူၺ်းမႃးၵူၺ်းၶႃႈဢေႃႈၼႆႉ။ ၶႃႈၵေႃႈဢမ်ႇလႆႈၵႂႃႇႁဵတ်းၵၢၼ်ၽိတ်းပၵ်းပိူင် မႆႈမီးဢီႈသင်ၶႃႈလူး။ ယၢမ်းၼၼ်ႉ မႄႈပႃႈၼႆႉၵေႃႈ ၸင်ႇလႆႈထၢမ်ၼႃႉၶဝ်ဝႃႈ ဢေႃႈ လုၵ်ႈၸၢႆးၵဝ်လၢတ်ႈၼႆႉ မၼ်းပဵၼ်လွင်ႈတႄႉမၼ်းယူႇၼႆမႃးဝႃႈ။ တႄႉၶႃႈဢေႃႈပီႈ၊ လွင်ႈဢၼ်ၶဝ်လၢတ်ႈၼၼ်ႉ ပဵၼ်လွင်ႈတႄႉမၼ်းၶႃႈဢေႃႈ။ ၸုမ်းၼင်ႇၼႆၼႆႉ ၵၢမ်ႇသုတ်းသူၶဝ်ၼႆႉ မၼ်းလီၼႃႇၶႃႈ။ ႁဵတ်းဢီႈသင်ၵေႃႈ တေႃႇၵေႃႇဢီႈသင်ၵေႃႈ မၢၼ်ႇၵႂႃႇသဵင်ႈႁဵဝ်ႈၶႃႈဢေႃႈ။ ၶႃႈ ယၢမ်းၼင်ႇၼႆၼႆႉ ၶဝ်ၵၢမ်ႇလီၼႃႇၶႃႈ။ မႄႈမၼ်းၸၢႆးလႄႈ မႄႈပႃႈၶဝ်ၵေႃႈ မိူဝ်ႈလႆႈႁူႉလွင်ႈတၢင်းမၼ်းယဝ်ႉၵေႃႈ ပဵၼ်ဢၼ်ယိၼ်းလီၸူမ်းၸွမ်း ၸွမ်းမၼ်းၸၢႆးယူႇယဝ်ႉ။ ဢိူဝ်ႈ ပေႃးၸိူင်ႉၼၼ်ၵေႃႈလီဢိူဝ်ႈၼႆႉ၊ မႄႈပႃႈသူၵေႃႈ တေဢမ်ႇလႆႈယူႇႁင်းၵူၺ်းၵေႃႉလဵဝ်၊ တေလႆႈၶၢႆႉမႃးယူႇၸွမ်းႁဝ်းမႄႈလုၵ်ႈၼၼ်ႉၼႃႇ၊ ႁိူၼ်းၵေႃႈၵႂၢင်ႈပေႃးပဵၼ်တၢၼ်ႇၼႆႉ။ မႄႈပႃႈသူၵေႃႈ တေဢမ်ႇလႆႈယူႇတုၵ်ႉၶယူႇႁင်းၵေႃႉလဵဝ်မၼ်း။ ဢမ်ႇၸႂ်ႈၸိူင်ႉၼၼ်ႁႃႉ ဢီးၼၢင်းမႂ်းဝႃႈ။ ပီႈႁဝ်းၼႆႉၵေႃႈ လၢတ်ႈလီဝႃႈတႄႉၵေႃႈ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈမႃးၼင်ႈသေ ဢဝ်သႅၵ်ႉတူၺ်းယူႇယဝ်ႉ။ ဢလူဝ်း ၵၢၼ်ပဵၼ်ၵူၼ်းမၢၵ်ႈမီးၼႆႉၵေႃႈ ၶႂ်ႈသိုဝ်ႈၸႂ်ဝႆႉတႄႉၵေႃႈ ဝၼ်းပၢင်ပွႆး ၶၢႆႁိၼ်သႅင်ၶဵဝ် မိူဝ်ႈၽုၵ်ႈတေႁွတ်ႈမႃးထိုင်ၼႆႉ တေပဵၼ်ၸိူင်ႉႁိုဝ်ဢေႈၼႆႉ တေလႆႈၶူဝ်းၶွင်ၵႃႈၶၼ်ယႂ်ႇထႅင်ႈယူႇၵႂႃႇ ထၢင်ႇတႄႉ။ ႁဵတ်းၼၼ်သေ ဝၼ်းပၢင်ပွႆးၼၼ်ႉၵေႃႈ ႁွတ်ႈမႃးထိုင် မၼ်းၸၢႆးၵေႃႈ ၸင်ႇလႆႈႁွတ်ႈမႃးထိုင် တီႈၼႂ်းပၢင်ပွႆး ႁႄႉဝႃႈၼႆ မၼ်းထၢမ်ဝႃႈ။ ယၢမ်းၼၼ်ႉ တီႈၼႂ်းပၢင်ပွႆးၼၼ်ႉၵေႃႈ ၵူၼ်းၵႃႉႁိၼ်ၶဝ်ၵေႃႈ ဢွၼ်ၵၼ်မႃးလိူၵ်ႈမၢၵ်ႇႁိၼ်ယူႇ ႁင်းၽႂ်ႁင်းမၼ်း။ မၼ်းၸၢႆးၵေႃႈ ၸင်ႇလႆႈမႃးထူပ်းႁၼ်ၸဝ်ႈပၢင်ပွႆးၼၼ်ႉ မႃးႁပ်ႉတွၼ်ႈမၼ်းၸၢႆး။ သူႁွတ်ႈမႃးထိုင်ယဝ်ႉႁႃႉၼႆႉ၊ ႁဝ်းၵေႃႈမႃးထိုင်ယူႇၵူၺ်း။ ဢိူဝ်ႈ သူႁၢင်ႈလီပေႃးပဵၼ်တၢၼ်ႇၼႆႉ မူၵ်ႉၵေႃႈ ၶူဝ်းသူၼႆႉ ၼုင်ႈလီလီလူးမေႃႈ။ သူၵေႃႈႁၢင်ႈလီပေၸႂ် သင်ႇသႂ်ႇသိူဝ်ႈၶူဝ်း ၶႅၼ်းႁၢင်ႈလီၼႆႉ။ လႆႈထူပ်းႁၼ်ၵၼ်လၢႆဝၼ်းၼႆႉ ယႂ်ႇပေၸႂ်ၼေႃႈသူၼေႃႈ။ ယႂ်ႇသေၵႃႈႁိုဝ် တဵမ်မိုဝ်းၵူၺ်းၼႆႉ။ ႁဝ်းယိၼ်းလီတႄႉၼႃႇ ၵၢၼ်လႆႈပဵၼ်တႆးၵေႃႉၵၼ်တင်းသူၼႆႉ ပဵၼ်ဢၼ်ယိၼ်းလီယိၼ်းၸူမ်းတႄႉၼႆႉ။ ယၢမ်းၶဝ်တင်းသွင်ၵေႃႉ တုမ်ႉၵၼ်သေ တွင်ႉတၵ်ႉမူၼ်ႈမူၼ်ႈသိူဝ်းသိူဝ်းယူႇၼၼ်ႉၵူၺ်းၼင်ႇၵဝ်ႇ ပေႃႈၽူႈယိင်းၵေႃႉၼႆႉၵေႃႈ ၸင်ႇလႆႈႁွတ်ႈမႃးထိုင်။ ဢူဝ်းႁူဝ်း ဝူၼ်ႉဢမ်ႇထိုင်ဝႃႈ ၶုၼ်ၸၢႆးဢွၼ်ႇၶဝ်ၼႆႉ တွင်ႉတၵ်ႉၼမ်ႉၵတ်ႉတႄႉၼႆႉ ထိုင်တီႈလုၵ်ႈသၢဝ်ႁဝ်းတၢင်တူဝ်ၵေႃႈ မႃးႁပ်ႉသူၸိူင်ႉၼႆ။ ႁဝ်းပဵၼ်ပေႃႈၶဝ် ဢမ်ႇတွၼ်ႉမႃးႁပ်ႉတွၼ်ႈႁဝ်းၸိူင်ႉၼႆသေပွၵ်ႈၵူၺ်းၼႆႉ။ မၼ်းၸၢႆးၵေႃႈ ထွမ်ႇၶေႃႈၵႂၢမ်းလၢတ်ႈပေႃႈလုင်းၼၼ်ႉသေ လၢတ်ႈၶိုၼ်ႈမႃးဝႃႈ ဢူဝ်း ပေႃႈလုင်းႁဝ်းၵေႃႈ ယွင်ႈယေႃးၼႃႇ ပူၼ်ႉတီႈယဝ်ႉၶႃႈၼႃႇ။ ၶႃႈလႄႈတင်းလုၵ်ႈယိင်းသူၵေႃႈ ပဵၼ်တႆးၵေႃႉၵၼ်ယူႇယဝ်ႉ။ လွင်ႈၼႆႉမၼ်းၵေႃႈ ပဵၼ်လွင်ႈထမ်ႇမတႃႇၵူၺ်းၶႃႈ။ ႁၼ်ၶႃႈဝႃႈ ပဵၼ်တႆးၵေႃႉၶဝ်ၵေႃႉၼိုင်ႈလႄႈ မႃးႁပ်ႉၶႃႈၶႃႈၼၼ်ႉၼိုင်ႈၵူၺ်းၶႃႈဢေႃႈၼႆ။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ ယႃႇပေဢၢၼ်းၼႃႇ လွင်ႈၼႆႉ ႁဝ်းတင်းမီးတၢင်းယိူင်းဢၢၼ်း ယွၼ်းတၢင်းၸွႆႈထႅမ်သူထႅင်ႈယူႇ ၼႂ်းဝၼ်းမိူဝ်းၼႃႈၼႆႉ။ ဝၼ်းမိူဝ်းၼႆႉ ၸွႆႈထႅမ်ပၼ်ႁဝ်းဢိတ်းၼိုင်ႈလႄႈၼႃႇ။ ပေႃးဝႃႈသူလိူၵ်ႈလႆႈႁိၼ်သႅင်ၶဵဝ် ဢၼ်မီးၵႃႈၶၼ်ယႂ်ႇၼႆၵေႃႈ မႃးၶၢႆပၼ်ႁဝ်းလႄႈ။ ၼႂ်းဝၼ်းတၢင်းၼႃႈၼၼ်ႉ ႁဝ်းတေဢမ်ႇႁဵတ်းႁႂ်ႈသူလႆႈၽိတ်းပိူင်ႈၸႂ်ၼႃႇ။ ႁိူဝ်ႉ ပေႃႈလုင်းၵေႃႉၼႆႉ တေဢၢၼ်းဢဝ်လုၵ်ႈယိင်းယုဢၢပ်ႈပၼ်ၵဝ်ၼႆႁႃႉၼႆမႃး။ ပႃႈတေႁႃးဢဝ်ၼႆ မေႃႈၽူႈယိင်းႁၢင်ႈလီ ပေႃးပဵၼ်တၢၼ်ႇၼႆႉ။ ႁိုဝ် လၢတ်ႈယဝ်ႉၵေႃႈ တုမ်ႇၶူၼ်ၼိူဝ်ႉၵီႈၼႃႇႁေ။ ဢေႃႈ ပေႃႈလုင်းႁဝ်း ယွင်ႈယေႃးၼႃႇ ပူၼ်ႉတီႈယဝ်ႉၶႃႈၼႆႉ။ ယိၼ်းၸူမ်းၵျႃႉၶႃႈ။